မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးသိုၵ်းၵူဝ်းၵၢင်ႉ MNDAA ယိုတ်းသိမ်းလႆႈတပ်ႉပၢင်သဝ်း TNLA ၼႂ်းၸႄႈဝဵင်းၵူတ်ႉၶၢႆယဝ်ႉၼႆႉ တင်ႈတႄႇဝၼ်းထီႉ 16 လိူၼ်မၢတ်ႉၶျ် ပီ 2026 ၼႆႉမႃး သဵင်မၢၵ်ႇတႅၵ်ႇတီႈၼႂ်းၸႄႈဝဵင်းၼမ်ႉၶမ်း။ ယၢမ်းလဵဝ် သိုၵ်းတင်းသွင်ၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ်ဝႆႉတီႈဝဵင်းၵၢတ်ႇၵဝ်ႇ လဝ်ႉၵၢႆႇသေတႃႉ ၵူၼ်းဝၢၼ်ႈၵူၼ်းမိူင်းတႄႉ ဢွၼ်ၵၼ်မႆႈၸႂ် ၵူဝ်ပၢင်တိုၵ်းလၢမ်းမႃးထိုင်ဝဵင်းၼမ်ႉၶမ်းၼႆၶႃႈ။ မၢင်ၸိူဝ်းၵေႃႈ ၵူဝ်ငဝ်းလၢႆးၼေႃႈ ၵေႃႈမၼ်းမီးၶႃႈလႄႈ မၼ်းၶႂ်ႈဝႃႈၼႆ တီႈၸၢင်ႈမီးပၢင်တိုၵ်းၼႆၶႃႈဝႃႈ ပေႃႈမႄႈၵူၼ်းမိူင်းၵေႃႈ လႆႈၵူဝ်ဝႆႉၼေႃႈၶႃႈ။ ၵႄႈမၼ်းဢမ်ႇမီးသင်ၶႃႈ ထိုင်ၸိူင်ႉၼႆၵေႃႈ ငဝ်းလၢႆးယဵၼ်ဝႆႉၵႄႈ ဢမ်ႇငိၼ်းၶၢဝ်ႇငိၼ်းငဝ်းသင် ၵႄႈၵူၼ်းၵႂႃႇၵူၼ်းမႃးတႄႉ ႁၢမ်ႈဢေႇတိူဝ်းသီၵူႈပွၵ်ႈၶႃႈလႄႈ။ ဢေႃႈ မီးၶႃႈ ၵၼ်ၼမ်ၼမ်တႄႉ ၽႂ်ၵေႃႈၵူဝ်ၵူဝ်သင်သင်ဝႆႉႁင်းဝႃႈႁင်းမၼ်း ႁိုင်ၵေႃႈ တၢၼ်ႇတၢၼ်ႇယၢမ်း ၽႂ်တေဢမ်ႇႁတ်းဢွၵ်ႇႁိုင်ၵေႃႈ ၽွမ်ႉမီးဢလူဝ်ႇ ၵၢတ်ႇၵေႃႈႁၢမ်ႈယဵၼ်ၼေႃႈ မၼ်းမိူၼ်ၵူႈပွၵ်ႈၶႃႈလႄႈ။ မိူဝ်ႈဝၼ်းထီႉ 16 ၼႆႉၵေႃႈ တပ်ႉပၢင်သဝ်းသိုၵ်းတဢၢင်း ၼႂ်းၸႄႈဝဵင်းၼမ်ႉၶမ်း လႆႈထုၵ်ႇပိုတ်းယိုဝ်း။ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ လႆႈႁၼ်သိုၵ်းတဢၢင်းၶဝ် ႁၢင်ႈႁႅၼ်းသိုၵ်းဝႆႉ ၽၢႆႇၼွၵ်ႈဝဵင်းသေ ၶႃႈႁၢပ်ႇၵၢၼ်ၼႂ်းလုမ်းၼႂ်းၸၢႆးၶဝ်ၵေႃႈ ဢွၼ်ၵၼ်တေႃႉၶူဝ်းဢွၵ်ႇၼႂ်းဝဵင်းၼမ်ႉၶမ်းၼႆၶႃႈ။ ၵႄႈၵႂ်ႈလွၵ်ႈဝဵင်းတႄႉ ၶဝ်ၵေႃႈတေႁၢင်ႈႁႅၼ်းဝႆႉ ႁူင်းယႃတႄႉ မိူဝ်ႈဝႃးတႄႉ ႁၼ်ၶဝ်တေႃႉၶူဝ်းဢီးဢွတ်းတႄႉ ၶဝ်ဢဝ်ၵႃးသင်ၼႆ တေႃႉဢီးဢွတ်း မိူဝ်ႈတူၵ်းဢႃႈလႄႈ ပေႃးဝႃႈ မိူဝ်ႈဝႃး မိူဝ်ႈသိုၼ်းၼႆႉ မၼ်းသုၵ်ႉသၵ်ႉဢဵၼ် မၼ်းယိၼ်းသဵင်မၢၵ်ႇၵၼ်ၼၼ်ႉၶႃႈ။ ၵၼ်ၼမ်ၶဝ်ယူႇၸွမ်း ပႃႈပႃႈၼႃႇ လႄႈ ဝဵင်းတႄႉတႄႉ ၶဝ်ဢမ်ႇယူႇၵၼ်ၼေႃႈ။ တၢင်းတူၵ်းဝဵင်းဢႄႇ တၢင်းၼိူဝ်လွႆ တၢင်း 12 လၵ်းၵၼ်ၼႃႇ မိူဝ်ႈဝႃး တၢင်းၶဝ်ပဵၼ်ပၢင်တိုၵ်းၵၼ်ၼေႃႈ။ မၢင်ၸိူဝ်းၵေႃႈ ၵူဝ်ၸိုင် မိူဝ်ႈဝႃး မၢင်ၸိူဝ်းၵေႃႈပႆ မၢင်ၸိူဝ်းၵေႃႈဢမ်ႇပႆၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၸုမ်းသိုၵ်းသွင်ၸုမ်း ပဵၼ်ပၼ်ႁႃပိုတ်းယိုဝ်းၵၼ်ၼႆႉသေ ၽူႈၶၢၼ်ပၢၵ်ႇသိုၵ်း TNLA လူၺ်းယီႇဢူး လၢတ်ႈဝႃႈ မိူဝ်ႈဝၼ်းထီႉ 17 လိူၼ်မၢတ်ႉၶျ်ၼႆႉ ၽူႈတၢင်တူဝ်ၸုမ်းသိုၵ်း TNLA ၵႂႃႇႁူပ်ႉထူပ်းဢုပ်ႇဢူဝ်း MNDAA တီႈဝဵင်းလဝ်ႉၵၢႆႇ။ တေႃႇထိုင်ယၢမ်းလဵဝ် ယင်းပႆႇႁၼ်ၶေႃႈတူၵ်းလူင်းဢုပ်ႇဢူဝ်းၵၼ်။ ၵူၺ်းၵႃႈ ၵူၼ်းမိူင်းၶဝ်တႄႉ မုင်ႈမွင်းႁႂ်ႈပဵၼ်မႃးလွင်ႈလီ ယွၼ်ႉဢမ်ႇၶႂ်ႈၶၢမ်ႇတၢမ်ႇပၢင်တိုၵ်းသိုၵ်းသိူဝ်ၼႆၶႃႈ။ ဢေႃႈ ၵၢင်ၸႂ် လႄႈ ၸႂ်လႄႈၶူဝ်းတႄႉ ၶႂ်ႈႁၼ်လီၵႂႃႇၵူၺ်း ၶႂ်ႈႁၼ်ၶဝ်ပဵၼ်လီၵႂႃႇ။ ၵွပ်ႈသင်ဝႃႈ ႁဝ်းၵေႃႈဢမ်ႇၶႂ်ႈၺႃးထႅင်ႈပွၵ်ႈသွင်ဢႃႈလႄႈ ပၢင်တိုၵ်းၼႆႉ ပၢင်တိုၵ်းၼၼ်ႉ မၼ်းၸၢင်ႈမဵဝ်းလီၶႃႈၼေႃႈ။ ၶႂ်ႈႁၼ်ပဵၼ်ပႄႇလႄႇၵႂႃႇ ပေႃးဝႃႈပဵၼ်ပႄႇလႄႇၵႂႃႇတႄႉ မၼ်းၶႅမ်ႉသေပိူင်ၶႃႈၼေႃႈ။ ၼႆႉၵေႃႈ ၸၢင်ႈဝႃႈၶိုၼ်းဢေႃႈၶႃႈၼေႃႈ ၼႆႉ ပေႃးဝႃႈ ငဝ်းလၢႆးၶဝ်ဢုပ်ႇၵၼ် ၸၢင်ႈလီၵေႃႈ ၸၢင်ႈတေလီယူႇ ၵွပ်ႈသင်ဝႃႈ ပေႃးဝႃႈ ၵူဝ်းၵၢင်ႉၶဝ် ၶဝ်ဢမ်ႇဢၢၼ်းဢဝ်လမ်းၶမ်းတႄႉတႄႉၵေႃႈ ၶဝ်တေဢဝ်ၵူတ်ႉၶၢႆ ပေႃးဝႃႈၶဝ်တေဢဝ်လမ်းၶမ်းတႄႉတႄႉတႄႉ ပေႃးဝႃႈပဵၼ်ပၢင်သိုၵ်းတႄႉ ဢၢပ်ႈတေပဵၼ်ႁိုင်ၼႃႇ မၼ်းၸႂ်ႈတႄႉဝႃႈ တေပဵၼ်ၶႂ်ႈၵူတ်ႉၶၢႆ ဢီႈဝၼ်းၼႆႉ တေဢဝ်လႆႈၵႂႃႇ ၵွပ်ႈသင်ဝႃႈ ပဵၼ်တၢင်းပွတ်းလမ်းၶမ်းၼႆႉသမ်ႉ တပ်ႉလူင်ၶဝ်သမ်ႉ သမ်ႉမီးဝႆႉလႄႈ တၢင်းမၢၼ်ႈဢွမ်ႈတႄႉ သင်လႄႈပဵၼ်တီႈယူႇၶဝ် ဢွင်ႈယူႇဢွင်ႈသဝ်းၶဝ်ၶႃႈလူး။ ၸုမ်းသိုၵ်းဢူၺ်းလီသွင်ၸုမ်းၼႆႉ ပဵၼ်ပၼ်ႁႃၵၼ်မႃး တင်ႈတႄႇမိူဝ်ႈသိုၵ်း TNLA ပူတ်းလွင်းၵွင်ႈ CCTV ဢၼ်ၸုမ်းသိုၵ်းၵူဝ်းၵၢင်ႉႁၢင်ႈဝႆႉ ၼႂ်းဝဵင်းၵူတ်ႉၶၢႆ မိူဝ်ႈဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ပီ 2026 ၼႆႉမႃး။ ဝၢႆးၼၼ်ႉ ၸုမ်းသိုၵ်းသွင်ၸုမ်း သိုပ်ႇၶဵင်ႈၶႅင်ၵၼ်မႃးႁၢဝ်ႈႁႅင်း လိုပ်ႈလမ်းပွတ်းထူပ်းၵၼ် ပွတ်းၸႄႈဝဵင်းသႅၼ်ဝီ ဢိူင်ႇမိူင်းယေႃ ၸႄႈဝဵင်းလႃႈသဵဝ်ႈ ၸိူဝ်းၼႆႉ။ ယွၼ်ႉၸုမ်းသိုၵ်းသွင်ၸုမ်း ပဵၼ်ပၼ်ႁႃၵၼ် ပိုတ်းယိုဝ်းၵၼ်ၼႆႉသေ ဢၼ်ထူပ်းလွင်ႈယၢပ်ႇလႄႈ လႆႈၶၢမ်ႇတၢမ်ႇပၢင်တိုၵ်းသိုၵ်းသိူဝ်သမ်ႉ ပဵၼ်ၵူၼ်းဝၢၼ်ႈၵူၼ်းမိူင်း၊ ဢၼ်လႆႈၺႃးၸၢၵ်ႈမၢၵ်ႇ မၢတ်ႇၸဵပ်းလူႉတၢႆၵေႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်းၵူၺ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။